ထူၼ်ႈ 9 2024 မႅၼ်ႈၶၢဝ်းယၢမ်း 7 မူင်း 50 မိၼိတ်ႉ။ မိူဝ်ႈဝႃးမိူဝ်ႈၼႆႉၵေႃႈ ပေႃးမီးၶၢဝ်းယၢမ်းမႃးတူင်ႉတၵ်ႉၵၼ် ၵွပ်ႈဢႃႇၵၢၼ်သုၵ်ႉဢိတ်းၼိုင်ႈ ၵေႃႈဢမ်ႇလႆႈမႃးဢၢၼ်ႇၶၢဝ်ႇဢၢၼ်ႇငၢဝ်း။ ၶၢဝ်ႇလႂ်ၵေႃႈ ႁၼ်ၶလိပ်ႉမႃးၵႆႉ ၵူၼ်းလွႆဝႃႈႁၵ်ႉ ပီႈၼွင်ႉလွႆ ႁဝ်းၵေႃႈဢမ်ႇၸႂ်ႈဝႃႈယၢင်ႇၶဝ်ဢႃႈၼႃႇ။ ဢၼ်ၼႆႉပဵၼ်တၢင်းၵတ်ႉၶႅၼ်ႇၼႃႇ ပေႃးပိူၼ်ႈဝႃႈၼၼ်ၼႃႇ ႁဝ်းၵေႃႈယိၼ်းဢၢႆၵၼ်ၼႃႇ။ မၢင်တီႈ ဢၼ်ဢၢႆၼႆႉ ယၢင်ႇၼႆ သိုၵ်းတႆးၼႆႉ လီဢၢႆၼႆႉ ႁဝ်းလႆႈပိုတ်ႇၼႆႉၼႃႇ။ ၼေႃႈ ပဵၼ်ၵူၼ်းလၵ်းလႅမ် ၵူႈၵႂၢမ်းၵူႈမဵဝ်း တႄႉဝႃႈမီးမိူဝ်း သိုၵ်းသူဢမ်ႇမီးပိုၼ်း တႄႉဝႃႈမီးမႃး ဢဝ်တီႈလွႆႁဝ်း လွႆႁဝ်းတႄႉ ငိူဝ်ႈၵေႃႈမီးမိူင်းဢႃႈ ဝႃႉၵေႃႈမီးမိူင်း ၸုၵ်းၵူဝ်းၵၢင်ႉၵေႃႈမီးမိူင်း မၢၼ်ႈၵေႃႈမီးမိူင်း မီးတႄႉ သိုၵ်းတႆး သိုၵ်းဝႃႉ မီးမိူင်း မႃးယႃႇဝႃႈလႃႈ မိူင်းတႆး မိူင်းတႆး မၼ်းၸႂ်ႈမိူင်းတႆး ၸိုဝ်ႈမၼ်းမႃးလႆႈ ပိူၼ်ႈႁွင်ႉဝႃႈမိူင်းတႆး တႄႉဝႃႈ မိူဝ်ႈလဵဝ်ၼႆႉ မၼ်းၸႂ်ႈယဝ်ႉ ပဵၼ်မိူင်းလွႆမူတ်းယဝ်ႉ မိူင်းဝႃႉ မိူင်းမၢၼ်ႈ မိူင်းသိုၵ်းၵူဝ်းၵၢင်ႉဢေႈ မိူင်းလွႆႁဝ်းဢေႈ မီးယဝ်ႉ တႆး တႆးပုၼ်ႉတႆး မီးယဝ်ႉမိူင်း မိူင်းလွႆႁဝ်းမူတ်း ယဝ်ႉမိူင်းတႆး။ ၼႆၶႃႈၼႃႇ ပိူၼ်ႈထၢင်ႇလဵၵ်ႉႁဝ်း ၽႂ်ၵေႃႈႁဵတ်းပဵၼ် သုမ်ႇလီဢၢႆႁႃႉၼႆႉ ဢၼ်ဝႃႈဢူၺ်းလီသူႁွင်ႉမႃးၼႆႉ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ပႃႇတီႇမၢၼ်ႈႁႆးယူႇၼႆႉ ပိူၼ်ႈဝႃႈၼႆ တႆးသုမ်ႇလီဢၢႆႁႃႉ ဝၼ်းမိူဝ်ႈၼႆႉ ႁၼ်ဢၢႆႈၽူင်းႁၢၼ်မႃးဢွၵ်ႇၶၢဝ်ႇမႃးၵေႃႈဝႃႈၼၼ်ၼႃႇ ပေႃးဝႃႈ ၼႂ်းပွတ်းႁွင်ႇၼႆႉ ႁဝ်းသိုဝ်ႈတၢင်းထိုင်ပၢင်သၢင်း တၢင်းပွတ်းႁွင်ႇၼႆႉ တၢင်းၵျွၵ်ႉမႄး သီႇပေႃႉ ၸိူဝ်းၼႆႉ ႁဝ်းပဵၼ်ၵူၼ်းႁဵတ်းတၢင်းမၼ်းလၢႆၼႆႉ တေႃႇထိုင်ၵျွၵ်ႉၵူႇဢၢင်ႇတေႃႇ ႁဝ်းပဵၼ်ၵူၼ်းႁဵတ်းပၼ်တၢင်းၼႆႉ ႁဝ်းႁဵတ်းၼမ်ၼႆႉ ဢၸူဝ်းယႃႉႁဝ်းၵွၼ်ႇၼႆႉ ဢၢႆႈၽူင်းႁၢၼ်ဝႃႈမိူဝ်ႈၵႆႈ ပဵၼ်ဢၼ်ၵဝ်ႇဢဝ်ၵႆႉၶႃႈ ၶႃႈမႃးထတ်းသၢင်တူၺ်း ဢၼ်ၼႆႉ မၼ်းၸႂ်ႈလွင်ႈတၢင်းမၼ်း သူႁဵတ်းၵေႃႈယဝ်ႉ မၼ်းၸႂ်ႈလွင်ႈတၢင်း လွင်ႈတၢင်းမၼ်းၼႆႉ ဝၼ်းမိူဝ်ႈၼႆႉ ပိူၼ်ႈပေႉၵိၼ်တႆး ပိူၼ်ႈထၢင်ႇလဵၵ်ႉတႆး ပိူၼ်ႈလိုပ်ႈတႆး ပိူၼ်ႈထၢင်ႇလဵၵ်ႉတႆး ထုၵ်ႇပလွင်ၶဝ်ၼၼ်ႉ ဝႃႈႁဵတ်းၼႆ တႆးၼႆႉ သုမ်ႇဢၢႆႁႃႉ ၵေႃႈထၢမ်တူၺ်းသူလူး ၼႂ်းၸုမ်းပွတ်းႁွင်ႇၼႆႉ ဝၼ်းမိူဝ်ႈၼႆႉ ၶဝ်ဝႃႈ ပုၼ်ႈၽွၼ်းၶဝ် ၶဝ်လဵဝ်ပုၼ်ႈၽွၼ်းၼႆႉ ၸႂ်ႈမႂ်ႇ ၵေႃႈၼႆဝႃႈမိူဝ်ႈၼၼ်ႉ ၶဝ်ဝႃႈ ၼႂ်းပွတ်းႁွင်ႇၼႆႉ ၶဝ်လႆႈပူၵ်းပွင်ၵႂႃႇမူတ်းမူတ်းၼႆ ၽူႈႁၢၼ်ၼႆႉ ဝႃႈမိူဝ်ႈၵၼ်ၼႆႉ ဝၼ်းမိူဝ်ႈၼႆႉ သူပူၵ်းပွင်ယၢင်ႇလႂ် ပွတ်းႁွင်ႇ ၽူႈႁဵင် ဝၼ်းမိူဝ်ႈၼႆႉ ပွတ်းႁွင်ႇ လၢတ်ႈဝႃႈတူၺ်းလူး ပိူၼ်ႈဢဝ်ၵႂႃႇမူတ်းလူးၼႆ ဝၼ်းမိူဝ်ႈၼႆႉၼႆႉ ပလွင်မႃးလႃႇလဵၼ်ႈၼႆ ၸုမ်းဢၢႆပိူၼ်ႈႁႃႉ မီးတပ်ႉသိုၵ်း မီးၵွင်ႈ မီးမၢၵ်ႇဝႃႈ ၸုမ်းႁတ်းယိုဝ်းႁဝ်းဝႃႈၼၼ် ၵဝ်လီဢၢႆယွၼ်ႉသူ တပ်ႉသိုၵ်းတႆး ပိူၼ်ႈႁဵတ်းၼႆႁဝ်းၼႆႉ ႁဝ်းသုမ်ႇၵုမ်ႇမႃးႁႃယိုဝ်းၵၼ်ၼႆႉ သူၼၼ်ႉတိုၵ်ႉငိူဝ်ႈယူႇၼႆႉ ၵေႃႈထၢမ်တူၺ်းလူး ဝၼ်းမိူဝ်ႈၼႆႉ သူယင်းတိုၵ်ႉမႃးႁႃလမ်းယိုဝ်းတႆး တင်းၵျွၵ်ႉၵူႇဢၢင်ႇတေႃႇ လီလီ ဢမ်ႇႁၼ်ၼႃႇလႄႈ ပိူၼ်ႈဝႃႈၼႆႁဝ်း ပိူၼ်ႈဝႃႈတႆး ၽႂ်ၵူၼ်းႁဵတ်းပဵၼ် သူပဵၼ်ၵူၼ်းႁဵတ်းပဵၼ်ဢႃႈလႃႈ ၸိူင်ႉၼၼ်ၼႃႇ မိူၼ်တၢင်းၶဝ်ၸႂ်ႁတ်းလၢတ်ႈၵႂၢမ်းၸိူင်ႉၼၼ် ပလွင်ပလႅင်ၼႃႇ ဝႃႈတႆးမီးမိူင်းမီးၸိုင်ႈၵေႃႈ မီးပိုၼ်းၵေႃႈမီးဢႃႈ ၵူၼ်းမိူင်းသုမ်ႇမီး သုမ်ႇမီးတီႈဢုပ်ႉလႆႈတီႈ သုမ်ႇဢုပ်ႉလႆႈဝဵင်း ယၢင်ႇႁဝ်းၼႆႉ ႁဝ်းဢုပ်ႉလႆႈမူတ်းၼႆဝႃႈ။ ဝႆႉၵႃႈၶႂ်ႈၽၢၵ်ႇထိုင်ပီႈၼွင်ႉလွႆႁဝ်း သူဢုပ်ႉလႆႈ သူဢဝ်ယုမ်ႇလႆႈ ဝၼ်းမိူဝ်ႈၼႆႉ သူယူႇလႆႈဝႃႈၼၼ် မၢၵ်ႇလူင်တူၵ်းၵူၼ်းၵူၼ်း ပႃးပီႈၼွင်ႉၸိူဝ်ႉၶိူဝ်းသူ ၼႆႉၼၼ်ႉၵေႃႈ ၵူၺ်းၵၼ်ပဵၼ်ၼမ်ႉၵတ်ႉသူ ဢၼ်သိုၵ်းႁၢၼ်သူတိုၵ်းလႆႈၸိူဝ်းၼၼ်ႉ ပဵၼ်ၼမ်ႉၵတ်ႉသူ သူႁဵတ်းတႄႉသူၵေႃႈလႆႈ ႁဝ်းၵေႃႈဢမ်ႇၸႂ်ႈဝႃႈသင် ပဵၼ်ၼမ်ႉၵတ်ႉသူ ယွၼ်ႉဝႃႈသိုၵ်းတႆးမၼ်းယမ်ႉ သိုၵ်းတႆးႁဝ်းမၼ်းယမ်ႉ ဢၼ်လီႁဵတ်းႁဵတ်း ဢၼ်ၼၼ်ႉၼႃႇ မၼ်းယမ်ႉ လီႁဵတ်းႁဵတ်းႁဵတ်း သူမႃးၶႅၼ်တွႆႇတီႈတေႃႇတႆးၵၼ်ၶိုၼ်း မႃးၶႅၼ်ပေႃးတႆးလႆႈၶႅၼ်ၼႃႇ ႁၢႆႉၼႃႇ ၵႄႈၼႃႇ ၶႅၼ်ၼႃႇ ယွမ်းမႃး မႂ်းတိုၼ်းယွမ်း ယူႇၵႃႈလႂ် ႁၼ်ၶဝ်ၵႃႈလႂ် လမ်းယိုဝ်း ပေႃးမီး မီးပဵၼ်သိုၵ်းတႆး လမ်းယိုဝ်းပႅတ်ႈ ဢၼ်ၼႆႉႁႃႉ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆးၵႃႈလႂ် ပိူၼ်ႈမႃးလႃႇလဵၼ်ႈႁႃႉၼၼ်ႉၼႆႉ ဢၢႆဝႃႈၼႃႇ ပွတ်းႁွင်ႇ ဝၼ်းမိူဝ်ႈၼႆႉ ၵဝ်လီဢၢႆဝႃႈ ယွၼ်ႉသူၼႃႇ မိူဝ်ႈ ဝၼ်းမိူဝ်ႈၼႆႉ ပိူၼ်ႈထၢင်ႇလဵၵ်ႉၶိုၼ်းတႆး ပိူၼ်ႈလႃႇမႃးၼႂ်းၾဵတ်ႉ မၼ်းၸၢင်ႈတွပ်ႇဢိတ်း ၵူၼ်းတႆးဝႃႈမိူဝ်ႈၼႆႉ သုမ်ႇမီးမိူင်း မီးလႂ်မိူင်းသူၼ် သူဢုပ်ႉလႆႈ ဝႃႈၼႆမႃး ပဵၼ်ႁိုဝ်ဝႆႉလႃႇၵမ်းၼႆႉ ဢူၺ်းလီသူ ပဵၼ်ႁိုဝ်ဝႆႉလႃႇ ပိူၼ်ႈႁဵတ်းၼႆ ပိူၼ်ႈၶၢမ်ႈႁူဝ်သူ ယဵပ်ႇႁူဝ်ယူႇ ၼႂ်းယဵပ်ႇၼႃႈသူ ဢဝ်ၸီႉဝဵင်း ဢဝ်ၸီႉတွၼ်ႈသူတၢႆ သုမ်ႇႁတ်းတွပ်ႇႁတ်းထဵင် ယွၼ်ႉပိူဝ်ႈသုမ်ႇႁတ်းတွပ်ႇႁတ်းထဵင်လႄႈ ထိုင်လႆႈပဵၼ်ၼႆ ပိူၼ်ႈထၢင်ႇလဵၵ်ႉၶိုၼ်းတႆး ပဵၼ်သူၵူၼ်းႁဵတ်းမႃးလၢႆလၢႆၼႆႉ တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆးၼႆႉ မီးတႄႉတႆးၵေႃႈ သူႁၢႆႉတေႃႇဝၼ်းမိူဝ်ႈၼႆႉ ပေႃးပဵၼ်ပိူၼ်ႈ သုမ်ႇႁတ်းတၵ်ႉသဵင် ထတ်းသၢင်တူၺ်းလႄႈ ဝၼ်းမိူဝ်ႈၼႆႉ သုမ်ႇဢၢႆႁႃႉ လႆႈၵိၼ်ၵႂၢမ်းၸိူဝ်းၼႆႉ သုမ်ႇဢၢႆႁႃႉ ဢၢႆဢႃႉ ဢမ်ႇႁူႉၸၵ်းဢၢႆ ပေႃႈမႄႈၵူၼ်းမိူင်းတႆးဢႃႉ တူၺ်းပုင်ႇၽၢင်ႁၢင်ႈၼႆႉ ၶိုၵ်ႉၶႅမ်ႉ ႁဵတ်းၽၢၼ်းပုင်ႇၵွင်ႈ ဢၼ်လီလၢႆလၢႆ ၵူၼ်းတႆးၵေႃႈ ႁၢႆႉၼႃႇ လမ်းယိုဝ်း လမ်းတိုၵ်း လမ်းၽၼ်း ပိူၼ်ႈမႃးဝႃႈၼႆတႆး ပိူၼ်ႈမႃးႁဵတ်းၼၼ်ႉ ၸိူဝ်ႉၶိူဝ်းတႆး ပိူၼ်ႈမႃးထၢင်ႇလဵၵ်ႉတႆးႁဝ်းၼႆႉ သုမ်ႇဢၢႆဢႃႉ ပိူၼ်ႈမႃးယႃႉၸွပ်ႇယူႇတႆး တင်းၶဝ်ႈဝၢၼ်ႈၶဝ်ႈဝဵင်း ပိူၼ်ႈမႃးယႃႉ ပေႃးလႅဝ်ပလဵၼ်ႈပလႃႉသဵင်ႈ လိၵ်ႈတႆးပိူၼ်ႈပၼ်သွၼ် ၵူၼ်းတႆးပိူၼ်ႈထၢင်ႇႁၢင်ႈ ၵီႇၼဵၵ်းတဵၵ်းတဵင် ၵူၼ်းဝၢၼ်ႈၵူၼ်းမိူင်း ၶဝ်တိုၵ်းလႆႈ ၶဝ်ယူႇလႆႈၵေႃႈ ၶဝ်ၵေႃႈယင်းဢုပ်ႉလႆႈလူး။ ၶဝ်ၼႃႈတီႈၶဝ် သုမ်ႇၶဝ်မိူဝ်းလႆႈ ဢၼ်တူၵ်းၵႅမ်ၶႅၼ်ၵဵပ်းၶွၼ်ႇဝၼ်းၼၼ်ႉ သူၵဵပ်းတူၺ်း ၸွင်ႇလႆႈဝၼ်းၼႆႉ။ သူႁႃၵဵပ်းၶွၼ်ႇၸဝ်ႈတၼ်းတၢင်း ၵမ်ႈပေႃးၵၢင်ႉလိုပ်ႈ ၵမ်ႈပေႃးလွင်ႈလိုပ်ႈ သုမ်ႇႁၼ်ၼႃႇ ဝၼ်းမိူဝ်ႈၼႆႉ သုမ်ႇဢၢႆပိူၼ်ႈႁႃႉ ၶုၼ်ဝႃႈၼႆသူ။ တပ်ႉသိုၵ်းသူၵေႃႈ တၵ်းမၼ်းတၢင်းပိူၼ်ႈဢႃႈ ဝၼ်းမိူဝ်ႈၼႆႉ။ ပေႃးပိူၼ်ႈဝႃႈသူ ပိူၼ်ႈသႄႉပိူၼ်ႈၼႄၼႆ ပိူၼ်ႈဝႃႈတႆးၼႆ သုမ်ႇႁူႉတၵ်းၸဵပ်းၸႂ် သုမ်ႇဢၢႆႁႃႉ မီးၼႃႈသူ ယင်းမီးၼႃႈ ဢဝ်မႃးဢွၵ်ႇၶၢဝ်ႇ ဢေႈ ၵႅပ်ႈၵႅပ်ႈၵႅပ်ႈဝႃႈ မႃးၸတ်းဢေႈ ပၢင်ၵႅဝ်ႈႁပ်ႉတွၼ်ႈၵွင်ႈ ႁပ်ႉၵွၼ်ႈၵွင်ႈ ဢေႈ တူပ်းမိုဝ်းၵႃႈၵွင်ႈ ၵႃႈသႅင်ႇ ၵႃႈမွင်းဝႃႈ။ ပေႃးတႆးလႆႈၸႂ်လၢႆးၵျၢမ်းၼႃႇလၢႆ ၼႆ ဝၼ်းမိူဝ်ႈၼႆႉၼႆႉ ယွၼ်ႉပိူဝ်ႈသူဢူၼ်ႈဢွၼ်ႇတေႃႇၸၢဝ်းၶိူဝ်းပိူၼ်ႈၼၼ်ႉၼႃႇ သူဢူၼ်ႈဢွၼ်ႇတေႃႇပိူၼ်ႈၼႃႇ။ ပေႃးတႆးၼႆႉ သူႁၢႆႉ ၼႆႉ ပေႃးတပ်ႉသိုၵ်းပိူၼ်ႈၼႆႉ ၵူၼ်းၶိူဝ်းပိူၼ်ႈၼႆႉ သူဢူၼ်ႈဢွၼ်ႇ သူၵူဝ် သူႁတ်းႁဵတ်းသင်။ မိူဝ်ႈၶိင်းသူႉ ၸဝ်ႈႁၢၼ်ၸၢႆးသူႉ ၵႂႃႇႁပ်ႉမၢၼ်ႈတီႈလႃႈသဵဝ်ႈၵေႃႈ ႁေႈႁေႈႁေႈ ၵႂႃႇပူၼ်ႉ ယၢင်ႇၼၼ်ႉ ၵႂႃႇႁပ်ႉၼၼ်ႉ ငိၼ်းလွမ်လွမ်ႁိုဝ်လႃႇ။ ပေႃးတႆးၵႃႈၼႆႉ ပေႃးဢဝ်ၼၼ်ႉလဵဝ် ၵႄႈလိတ်ႈ ၶုၼ်ၽွၼ်းႁဝ်းလဵဝ် ပွတ်းႁွင်ႇ ဝၼ်းမိူဝ်ႈၼႆႉ ပွတ်းႁွင်ႇပဵၼ်သင် ပဵၼ်ႁိုဝ်ဝႆႉ မၼ်းႁႃႉ ပိူၼ်ႈဝႃႈၼႆ မီးဢဝ်မိူင်းသူၼႆႉ ပလွင်ဢီႇ ပလွင်ၼႆႉ ဝႃႈၼႆ မိူဝ်ႈၵၼ်ၼႆႉ။ ၵေႃႈဢမ်ႇၸႂ်ႈဝႃႈ ပိူၼ်ႈဝႃႈ ပဵၼ်ၵေႃႉထုၵ်ႇၶွင်ၶဝ် ပဵၼ်ၼမ်ႉၵတ်ႉၶဝ် ၶဝ်တိုၵ်းလႆႈမႃး ယွၼ်ႉပိူဝ်ႈႁဝ်းၵုမ်ႇႁၢႆႉတေႃႇၵၼ်ဝႆႉ ႁဝ်းၵုမ်ႇယၢမ်ႈမႄး ႁဝ်းၵုမ်ႇ ပေႃးပိူၼ်ႈၼႆႉ ႁဝ်းၵူဝ်ၼႃႇ ႁဝ်းၵူဝ် ဢမ်ႇႁတ်းတိုၵ်း ဢမ်ႇႁတ်းတေႃႇ ဢမ်ႇႁတ်းဝႃႈသင် ယွမ်း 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 ပေႃးတႆးၵၼ်ၼႆႉ သူႁၢႆႉ ၼႆႉ တႄႉ ပၢႆးဝူၼ်ႉဢွၵ်ႇ ဢွၵ်ႇ ၵူၼ်းလူင်တႆးၼႆႉ မိူဝ်ႈၼႆႉ သူႁဵတ်းမႃး ပီယၢဝ်းၶၢဝ်းႁိုင်ၼႆႉ ႁဵတ်းသိုၵ်းဝၼ်းမိူဝ်ႈၼႆႉ တိုၵ်ႉလႅၼ်ႈၸွမ်းၵူၼ်းမၼ်း ဝၼ်းမိူဝ်ႈၼႆႉ သုမ်ႇႁၼ်ၵႂႃႇ တိူဝ်းၼႃႈ တိူဝ်းတွၼ်းၵႂႃႇတၢင်းၼႃႈယူႇ ပေႃးပိူၼ်ႈသႄႉပိူၼ်ႈလႃႇ ပေႃးပိူၼ်ႈပွင်ပိူၼ်ႈလႃႇ ပိူၼ်ႈမႃးလႃႈဝၢင်းတႆးၼႆႉ သုမ်ႇဢၢႆပိူၼ်ႈႁႃႉ။ တပ်ႉသိုၵ်းတႆး ႁဵတ်းဝႆႉႁဵတ်းမၼ်းတၢင်းပိူၼ်ႈၼႃႇ။ ပေႃးၵူၼ်းတႆးၵူၼ်းမိူင်းဝႃႈ ပေႃးႁူႉၵေႃႈ ဢဝ်ၺႃးမႃးတၢႆဝႃႈ ႁႅမ်ပႅတ်ႈ ဢဝ်ယၢင်ႈၾႆးဝႃႈ ပေႃးထုၵ်ႇထုၵ်ႇ ၵိင်ႇၵၢင်ႇၵိင်ႇႁေ ထၢႆႇၶလိပ်ႉ ထၢႆႇယၢင်ႇ ထၢႆႇတၢင်ႇ ၼိူဝ်လႅင်း ၼိူဝ်ယၢင်ႇ ဢၼ်ၼႆႉၼႃႇ မၼ်းၼႆႉ ပိုၼ်းထၢင်ႇႁၢႆႉလွင်ႈ ပုၼ်ႈတႃႇၸိူဝ်ႉၶိူဝ်းတႆး ဢၼ်ၼႆႉၼႃႇ ပိူၼ်ႈထၢင်ႇလဵၵ်ႉႁဝ်း ယွၼ်ႉပိူဝ်ႈႁဝ်းမိူၼ်ၼႆႉ ယွၼ်ႉပိူဝ်ႈဢွၵ်းဢေႃႁဝ်း မီးဝူၼ်ႉၵႅပ်ႈၵႅပ်ႈၵၼ်ၼႆႉ ၵႃႈမႃးလိုမ်းၵၢင်လႂ်လႆႈ ထတ်းသၢင်တူၺ်းလႄႈ ၵူၼ်းလူင်တႆးဝၢၼ်ႈႁႆး ထတ်းသၢင်တူၺ်းလႄႈ သုမ်ႇဢၢႆပိူၼ်ႈၼၼ်ႉၼႆႉ ပွတ်းႁွင်ႇၼႆႉ ဝႃႈပဵၼ်ႁဝ်းၵူဝ်းၵၢင်ႉ ပဵၼ်ယၢင်ႇမူတ်းဢႃႈၼႆႉ မႃး ဢီႇလွႆၼႆႉ မႃးဝႃႈၼႆႉ မိူဝ်ႈၵႆႈၼၼ်ႉၼႆႉ သုမ်ႇဢၢႆပိူၼ်ႈႁႃႉ။ သူႁဵတ်းဢဝ်ဝၼ်းမိူဝ်ႈၼႆႉ ၵူၼ်းတႆးသူပႆႇႁၢႆႉလႃႇ သူဝႃႈႁူမ်ႈၵၼ် ပေႃးႁူမ်ႈၵၼ်ၼႆ ၽၢၼ်ႇႁတ်းယၢင်ႇသူလူး။ ပွတ်းႁွင်ႇႁဝ်းလႄႈ တေလႆႈမူတ်းၸႂ် တိုၵ်းၵေႃႈတိုၵ်းလႆႈ ပေႃးသူ သင်သူ လိုဝ်ႈၽဵတ်းၼႆ သူၵေႃႈယူႇလႆႈ ၵဵပ်းၶွၼ်ႇလႆႈလူး ဝၼ်းမိူဝ်ႈၼႆႉ သူယူႇလႆႈၵႃႈလႂ် သူၵဵပ်းၶွၼ်ႇလႆႈၵႃႈလႂ် ပိူၼ်ႈလိုပ်ႈႁူဝ်သူ ဝႃႈမီးတီႈယူႇ ႁူဝ်ၽၢႆႇၼႆႉ ပီသွင်ပီ ပိူၼ်ႈလိုပ်ႈသူဢွၵ်ႇ သဵင်ႈသဵင်ႈ ဝႃႈၼႆ ပွတ်းႁွင်ႇၼႆႉ သူမူႇၵေႃႈ ဢွၵ်းဢေႃ မီးၵွင်ၶီႈၵႂၢႆးၼႃႇ ဝူၼ်ႉၵႅပ်ႈၵႅပ်ႈၵေႃႈ ဝူၼ်ႉတႃႇ ၸိူဝ်ႉၶိူဝ်းတၢင်းၼႃႈ လုၵ်ႈလၢၼ်မၼ်း ဝူၼ်ႉတႃႇတူဝ်ၵဝ်ႇလႆႈၵိၼ်ၵၼ်လူး ထတ်းသၢင်တူၺ်းလႄႈ ဝၼ်းၼႆႉ ဢွၵ်းဢေႃ မိူဝ်ႈဝူၼ်ႉဢၼ်ၼိုင်ႈ ဝူၼ်ႉၵေႃႈ ၸဵပ်းၸႂ်ၼႃႇ ဝူၼ်ႉဝၼ်းၼႆႉၼႃႇ။ ၸဵပ်းၸႂ်ပဵင်း တပ်ႉသိုၵ်းၶဝ် မၼ်းႁၢႆႉတေႃႇၵၼ်ၶိုၼ်း ႁၢႆႉတေႃႇၵူၼ်းၼႂ်းႁိူၼ်းၼႆႉၵူၺ်း ၵူၺ်းၵႃႈ ပိူၼ်ႈဢမ်ႇႁတ်းတၵ်ႉသဵင် ၸီႉပဵင်းၸီႉတွၼ်ႈတၢႆလၢႆ ဢဝ်ၵူၼ်းၶဝ်ႈၵႂႃႇမိူဝ်း ၵႃးပေႃႇတႅတ်ႉ ပေႃႇတႅတ်ႉ ဢဝ်ၵႂႃႇႁႃလၢႆဝႆႉ 40-50 ၵေႃႉ ၽင်လုၵ်ႈလဵဝ်ၼႆႉ ၶဝ်ဝႃႈၼႆ ၶၢဝ်ႇမၼ်းလိုဝ်ႈသဵင်ႈ ဢမ်ႇၸႂ်ႈတႄႉ ပိူၼ်ႈမႃးလၢတ်ႈဢေႃႈ ဢၼ်ၼႆႉ ၵူၼ်းဢွၼ်ႇ ၵူၼ်းမႃးလၢတ်ႈၼႆႉ ပိူၼ်ႈၶၢဝ်ႇၸေႈသဵင်ႈ ပေႃးပိူၼ်ႈၵူၼ်းမိူင်းဝၢၼ်ႈၼၼ်ႉသမ်ႉ ၽႂ်လၢတ်ႈၵႃႈလႂ်ၵေႃႈ ဢဝ်ၵႃႈလႂ်မႃး ဢၼ်တူၼ်ႈတႄႉဝႆႉ သႂ်ႇၼႄၵၼ် မၢပ်ႇသႂ်ႇၵၼ်ႁဵတ်းၼႆၵၼ်ၼႃႇ ၼႆႉ ပၢႆးဝူၼ်ႉႁဝ်းၸိူင်ႉၼႆၵၼ်ၼႃႇ လၢႆမၼ်းၶိုၼ်ႈယႂ်ႇလႆႈ ပေႃးၵူၼ်းမိူင်းပွင်ႇၶွင်ၶၢင်ႈၶၢင်ႈၵေႃႈ ၵႂႃႇႁႅမ်ပႅတ်ႈ ဢဝ်ပေႃႉပႅတ်ႈ ပေႃးပိူၼ်ႈၼႆ သုမ်ႇႁတ်းတၵ်ႉသဵင် ႁႃႉ ပိူၼ်ႈဝႃႈၼႆ သုမ်ႇဢၢႆမၼ်းၼႃႇ သူၵေႃႈလႆႈႁူႉယူႇ ၸိူင်ႉၼႆ ပေႃးတူၺ်းဢဝ်ၼႆ ပေႃးႁူႉ ထွမ်ႇၵေႃႈ ပိုတ်ႇၼႂ်းမိူဝ်ႈၵႆႈၼၼ်ႉ မႂ်ႇသုင်ၶႃႈ ၽွၵ်ႇသျႄးႁႂ်ႈထိုင်ၶဝ်လူး ၵူၼ်းလူင်ၸိူဝ်းၼႆႉ။